မႂ်ႇသုင်ၶႃႈ။ ဢၼ်ၼႆႉပဵၼ် ပူတွၵ်ႇၶႃႈၼေႃႈ၊ ပူတွၵ်ႇ ၶျႃႉၵိၼ်ၽဝ်ႇၼႆၶႃႈၼေႃႈ။ ပူတွၵ်ႇၼႆႉ ၶျႃႉလူင်း ၶျႃႉသေ ၼေႃႈ။ သွႆးႁုပ်ႈၼႆႉ ပိူၼ်ႈႁွင်ႉဝႃႈ ၶျႃႉၼႆႉ ပေႃးဢၢင်းၼၼ်ႉၼေႃႈ။ ၶျႃႉဢၢင်းၼႆႉသေ လူင်းၵိၼ်ၽဝ်ႇ ၵမ်းလဵဝ်သၢမ်တူဝ်ၼႆၶႃႈ။ ပေႃးပဵၼ်တွင်ႉၸဵပ်းတွင်ႉၵႅၼ်ႇ ၵေႃႈ ၶျႃႉသေယဝ်ႉ ၶျႃႉသႂ်ႇတီႈ ၸေႇသႃႇၼေႃႈ၊ ၸေႇသႃႇၸႅတ်ႈၸႅတ်ႈၼႃႇ။ ပေႃးၸႂ်ႈၸေႇသႃႇၸႅတ်ႈၼႆ ယႃႇပေၶျႃႉၼေႃႈ၊ မၼ်းပဵၼ်ဢၼ်တရၢႆးၼႃႇ။ ဢဝ်ၸေႇသႃႇၸႅတ်ႈၸႅတ်ႈ ၸေႇသႃႇတႄႉတႄႉၼၼ်ႉ ပေႃးဝႃႈႁဝ်းၶျႃႉသေ ႁဝ်းၶျႃႉယဝ်ႉ ႁဝ်းလူင်းႁၢင်ႈဢၼ်ၼႆႉယဝ်ႉ ၼႆၵေႃႈ ၽဝ်ပၼ်ၵိၼ် ပွၵ်ႈလႂ်သၢမ်တူဝ်ၶႃႈၼေႃႈ။ ဢၼ်ၼႆႉပဵၼ် ပေႃႈသြႃႇႁပ်ႉမႃး မိူဝ်ႈၵေႃႉထီႉၼိုင်ႈ သြႃႇပႃးထီႉၼိုင်ႈ မိူဝ်ႈဢသၢၵ်ႈၶႃႈလႆႈ 25 ၶႃႈၼႃႇ။ ဢၼ်ၼႆႉၶႃႈ ဢၼ်ၼႆႉ ၵတ်ႉယၢပ်ႇတႄႉတႄႉၶႃႈၼေႃႈ။ ၸႂ်ႉမႃး လႆႈၵိၼ်ၵုင်ႇမႃးၼမ်ၼႃႇယဝ်ႉ ၼပ်ႉဢမ်ႇလႆႈယဝ်ႉၼႆၶႃႈၼေႃႈ။ ၵေႃႈၼႆၶႃႈ ၵူႈၵေႃႉ ဢၼ်ၼႆႉ ပေႃႈသြႃႇမီးမဵတ်ႉတႃႇပၼ်ပီႈၼွင်ႉၶဝ် သေလႆႈသူင်ႇပၼ် ၼႆၶႃႈ။ ပေႃးဝႃႈပဵၼ်ၶူမ်းပဵၼ်ၵၢႆး တၢင်ႇမဵဝ်းသမ်ႉ ၶျႃႉသေယဝ်ႉ ၽဝ် ဢဝ် ယဝ်ႉၵေႃႈ ဢဝ်ၼမ်ႉမႃးၼွၵ်ႈ၊ ပေႃးၼွၵ်ႈယဝ်ႉၼႆၵေႃႈ ဢဝ်လူပ်ႈဢဝ်တႃး ၼႆၶႃႈၼေႃႈ။ ဢၼ်ၼႆႉ ပဵၼ်လႆႈမူတ်းၶႃႈၼႃႈ။ ဢၼ်ၼႆႉၵေႃႈ ပေႃႈသြႃႇၽၢၵ်ႇထိုင်ပၼ် ပီႈၼွင်ႉႁဝ်းၶဝ် ၸိူဝ်းဢၼ်သူင်ၵႃႇထႃႇ ၸိူဝ်းဢၼ်ယုမ်ႇယမ်ၵႃႇထႃႇသေ ႁဵတ်းၵိၼ်ၵႂႃႇ တေယူႇလီၵိၼ်ဝၢၼ် ၼႆၶႃႈ ၵူႈၵေႃႉၼႃႈ။ မၢင်မဵဝ်းမဵဝ်းၵေႃႈ ႁဝ်းဢၵူဝ်းႁူင်းယႃလၢႆလၢႆၵေႃႈ ဢမ်ႇႁၢႆၶႃႈၼႃႈ ဢမ်ႇႁၢႆ။ ပေႃးပဵၼ်လူမ်းၼွၵ်ႈၶႃႈ ၸိူင်ႉၼႆၵေႃႈ ႁူင်းယႃပဵၼ်ပၢၵ်ႇႁူင်းၵေႃႈ ဢမ်ႇႁၢႆၶႃႈၼႃႈ။ ပေႃးပဵၼ်လူမ်းတၢင်းၼွၵ်ႈၶႃႈၼႃႈ တၢင်းၼႆႉၸႂ်ႉဢၢင်း ပိူၼ်ႈဝႃႈ တၢၼ်ႇၼၵ်းႁႂ်ႈဝဝ် တၢၼ်ႇဝဝ်ႁႂ်ႈလၢႆ တၢၼ်ႇသဵင်ႈၼမ်သဵင်ႈဢေႇ တၢၼ်ႇသဵင်ႈဢေႇၵေႃႈ တေဢမ်ႇသဵင်ႈငိုၼ်း ဢၼ်ၼႃႈ။ ပေႃးယုမ်ႇၵေႃႈယမ်ၶႃႈ ဢၢင်းပူဝ်းၼႆႉၶႃႈၼႃႈ။ ယႃႇပေဢဝ်တူၵ်းၼႃႈၼႃႈ ယႃႇပေဢဝ်တူၵ်း တူဝ်မၼ်းၼႃႈ မီးတူဝ်ဢၵ်ႉၶရႃႇတဵမ်ထူၼ်ႈ ဢၼ်ၼႃႈ။ ဢၼ်ၼႆႉၶႃႈ ၵူႈၵေႃႉ သင်ဝႃႈၵေႃႉလႂ်လႆႈဢဝ် ၵေႃႈပၼ်းထိုၵ်းဝႆႉ တႅမ်ႈဝႆႉၶႃႈၼႃႈ။ သင်ဝႃႈၵေႃႉလႂ်ၵေႃႈဢဝ်ၼႆၵေႃႈ ယႃႇပေလိုမ်းဝႃႈ ယႃႇပေလိုမ်းၵူတ်းၼႃႈ တႅမ်ႈမႃးဝႃႈ သႃႇထုၶႃႈၼႃႈ။ တႅမ်ႈမႃးဝႃႈ သႃႇထု သၢမ်ၵမ်းၼႃႈ။ တီႈသႃႇထုၼၼ်ႉ မၢႆၵႂၢမ်းဝႃႈ လုၵ်ႈလုၵ်ႈႁဝ်းၶဝ် ပီႈပီႈႁဝ်းၶဝ် ၼွင်ႉၼွင်ႉႁဝ်းၶဝ် ဝႃႈလႆႈႁပ်ႉယဝ်ႉ ၵဝ်ၶႃႈယုမ်ႇယမ်ယဝ်ႉ ၵဝ်ၶႃႈႁပ်ႉဢဝ်ယဝ်ႉ ၵဝ်ၶႃႈယုမ်ႇယမ်ယဝ်ႉ ၵဝ်ၶႃႈႁပ်ႉဢဝ်ယဝ်ႉ ၵဝ်ၶႃႈယုမ်ႇယမ်ယဝ်ႉ ၵဝ်ၶႃႈႁပ်ႉဢဝ်ယဝ်ႉၼႆ ဢၼ်ၼၼ်ႉၵေႃႈ ပဵၼ်မၢႆၵႂၢမ်းတွၼ်ႈၼိုင်ႈၶႃႈၼေႃႈ။ တီႈသႃႇထုၼၼ်ႉၼေႃႈ ၽြႃးပဵၼ်ၸဝ်ႈၵေႃႈယဝ်ႉ ဢၼ်လႂ်ၵေႃႈယဝ်ႉ တြႃးတေႃႇၸဝ်ႈသင်ႇၶႃႇၵေႃႈယဝ်ႉ ဢၼ်လႂ်ၵေႃႈယဝ်ႉ ႁဝ်းယုမ်ႇယမ်ၼၼ်ႉ ပေႃးယုမ်ႇယမ်ၵေႃႈ ႁဝ်းဝႆႈသႃၶႃႈၼေႃႈ။ ၼႆၵေႃႈ ပေႃးဝႃႈ သူၶဝ်ဝႆႈသႃ သႃႇထုသၢမ်ၵမ်းၼႃႈ သူၶဝ်ဢဝ်ၸႂ်ႉၵႂႃႇၼႆၵေႃႈ လႆႈၽွၼ်းလီမၼ်းၼႃႈ လႆႈၽွၼ်းလီမၼ်း ပေႃႈသြႃႇၵေႃႈ ၶႂၢင်ႉပၼ်ယူႇၼႃႈ။ ဢၼ်ၼႆႉပဵၼ်ဢၢင်းၵိၼ်ၽဝ်ႇ ၽၢႆႇယူတ်းယႃၵူၺ်းၼႃႈ ၽၢႆႇယူတ်းယႃၵူၺ်း။ ပေႉမဵဝ်းဢမ်ႇလီတင်းသဵင်ႈၼႃႈ ပေႉၽိူဝ်ႉပေႉၽီ ပေႉမဵဝ်းဢမ်ႇလီတင်းသဵင်ႈၶႃႈ ၵူႈၵေႃႉ။ ဢၼ်ၼႆႉၼႃႈ သင်ဝႃႈၵေႃႉလႂ်ၵေႃႈလႆႈဢဝ် ၵေႃႈယႃႇပေၵိုတ်း ယႃႇပေလိုမ်း ၵူတ်းဝႃႈ သႃႇထုသၢမ်ၵမ်းၶႃႈၼႃႈ။ တႅမ်ႈဝႃႈ သႃႇထုသၢမ်ၵမ်း ၶႃႈလႆႈႁပ်ႉယဝ်ႉၼႆ ၶႂ်ႈဝႃႈၼၼ်ၼႃႈ။ တႅမ်ႈလိၵ်ႈတႆး ထႆးၵေႃႈယဝ်ႉ ၶႂ်ႈဝႃႈ သႃႇထုသၢမ်ၵမ်း ၶႃႈလႆႈႁပ်ႉဢဝ်ယဝ်ႉၶႃႈၼႆ။ ပေႃးၼၼ်ၵေႃႈ ႁဝ်းၵေႃႈ သူၶဝ်ဢဝ်ႁဵတ်းၵႂႃႇၵေႃႈ လႆႈၽွၼ်းလီမၼ်းယဝ်ႉၼႃႈ။ လႆႈၽွၼ်းလီမၼ်းယဝ်ႉ ၵျႃႉယဝ်ႉ။ သင်ဝႃႈဢဝ်ၵႂႃႇယဝ်ႉလႄႈ ဢမ်ႇသႃႇထု ဢမ်ႇဝႆႈဢမ်ႇသႃ ဢဝ်ၵႂႃႇလၢႆလၢႆတႄႉ ၵႂႃႇၸႂ်ႉၵေႃႈ ဢမ်ႇလႆႈႁၼ်ၽွၼ်းလီမၼ်းၶႃႈ။ ၵႂႃႇဢဝ်ၵႂႃႇႁဵတ်းၵႂႃႇသၢင်ႈၵေႃႈ ဢမ်ႇၵတ်ႉဢမ်ႇယမ်ၶႃႈ။ ဢမ်ႇၵတ်ႉဢမ်ႇယမ် ပေႃႈၵေႃႈဢမ်ႇၶၢင်ႉပၼ်ၶႃႈၼေႃႈ။ ဢမ်ႇၶၢင်ႉပၼ် ပေႃးဢမ်ႇတႅမ်ႈမႃးဝႃႈ သႃႇထုသၢမ်ၵမ်း ဝႃႈၶႃႈႁပ်ႉဢဝ်ယဝ်ႉၶႃႈၼႆတႄႉ ဢဝ်ၵႂႃႇၸႂ်ႉၵေႃႈ တိုၼ်းၵတ်ႉဢမ်ႇယမ်ၶႃႈ။ ပေႃးဝႃႈသႃႇလၢတ်ႈဝႆႉၵေႃႈယဝ်ႉဢႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၽၢၵ်ႇထိုင်မၼ်းၵူႈၵေႃႉ ၽူႈၵူၼ်းလဵဝ်ၶဝ် ၸိူဝ်းဢၼ်ၵႆႉတိတ်းတၢမ်းပၼ်ပေႃႈသြႃႇၼၼ်ႉ ၵေႃႉဢၼ်ၵႆႉပၼ်ႁူပ်ႉႁူဝ်ၸႂ်ပေႃႈသြႃႇၼၼ်ႉ ၵေႃႉဢၼ်ပၼ်တၢင်းႁၼ်ထိုင်ပေႃႈသြႃႇၼၼ်ႉ ပေႃႈသြႃႇၵေႃႈ မီးတၢင်းႁၼ်ထိုင်သူၶဝ် ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈၼႆၶႃႈၼေႃႈ။ မီးမဵတ်ႉတႃႇၼႆႉ ၵူႈၵေႃႉၼႆႉ ၸင်ႇလႆႈဢဝ်တၢင်း ဢၢင်းဢၼ်တီႈပေႃႈသြႃႇလႆႈႁပ်ႉမႃးၼႆႉႁေ ၶိုၼ်းသိုပ်ႇပၼ်ပီႈၼွင်ႉႁဝ်းၵႂႃႇၸႂ်ႉၵႂႃႇသွႆ ၶႃႈၵေႃႈဢဝ်လႆႈဢဝ်ၵုသူဝ်ႇၶႃႈၼေႃႈ ဢဝ်ၵုသူဝ်ႇ လႆႈယူႇလီၵိၼ်ဝၢၼ်ၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈၼေႃႈ။ တင်းသူတင်းႁဝ်းၶႃႈ မႂ်ႇသုင်တင်းသဵင်ႈၶႃႈ။ ၸွႆႈၵူတ်းလၢႆႉ ၵူတ်းသျႄးပၼ်ၵၼ်ၶႃႈၼႃႈ။